မႂ်ႇသုင်ၶႃႈ ၵူႈၵေႃႉ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးႁၢႆးငၢၼ်းၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈ ၶေႃႈမုၼ်းၶၢဝ်ႇ တပ်ႉသိုၵ်း SSPP SSA ၼႆႉၶႃႈၼေႃႈ ဝၢၼ်ႈႁႆးၼႆႉၶႃႈၼေႃႈ။ ၶႃႈၵေႃႈ ပိုင်ႈဢိင်ၶေႃႈမုၼ်းၶၢဝ်ႇ တီႈဢၼ်ငဝ်းလႅင်းႁုၼ်ႈမႂ်ႇ လႆႈပိုၼ်ၽႄႈဝႆႉၼၼ်ႉၼႆႉၶႃႈ။ မႃးလၢတ်ႈၼႄပီႈၼွင်ႉၶဝ် မိူၼ်ၼင်ႇၽိုၼ်လိၵ်ႈတၢင်းလင်ၶႃႈၶဝ်ၼႆႉၶႃႈၼႃႇ ဢၼ်ၶႃႈၼႆႉၼႆႉ ၵူၺ်းၵႃႈ မၼ်းပဵၼ်ၽိုၼ်လိၵ်ႈ ဢၼ်တုၵ်းသူၼ်း ပုၼ်ႈတႃႇတေဢုပ်ႇပၢင်ၵုမ်ၵၼ်ၼႆႉၶႃႈၼေႃႈ။ ဢၼ်ၼႆႉ ၽိုၼ်လိၵ်ႈၸၢၵ်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ၼႆႉၶႃႈၼေႃႈ။ ၼႂ်းငဝ်းလႅင်းႁုၼ်ႈမႂ်ႇၶဝ် ဢဝ်မႃးလူင်းဝႆႉ မႃးတၢင်ႇဝႆႉ ၶႃႈၵေႃႈလႄႈ ပိုၼ်ဢိင်ဢဝ်မႃး ပိုၼ်ၽႄႈၼႆႉ။ ၵူၺ်းၵႃႈ ၶႃႈၵေႃႈလူ ၵႂႃႇဢၢၼ်ႇတူၺ်းယဝ်ႉၼႆႉၼေႃႈ ၵႂႃႇထတ်းတူၺ်းယဝ်ႉ မၼ်းပဵၼ်ၽိုၼ်လိၵ်ႈ တီႈဢၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး တုၵ်းသူၼ်းၵူၼ်းမိူင်း ႁွင်ႉပၢင်ၵုမ်ၵူၼ်းမိူင်း ပုၼ်ႈတႃႇတေမႃးဢုပ်ႇဢူဝ်းၵၼ် လွင်ႈ တပ်ႉသိုၵ်းဝႃႉၶဝ် တေလူင်းမႃးဢုပ်ႇဢူဝ်း ၵဵဝ်ႇၵပ်းလူၺ်ႈလွင်ႈပၢင်ၵုမ် တၢင်ႇမဵဝ်းၼႆႉၶႃႈၼေႃႈ။ ၼႆႉၵေႃႈ ၶႃႈဢမ်ႇတၼ်းလၢတ်ႈၼႄ လၢႆးႁူဝ်ယဝ်ႉယဝ်ႉမၼ်းၼႆႉၶႃႈ။ ၵူၺ်းၵႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈဝႆႉဝႃႈ တီႈၼႂ်းတီႈဝဵင်းတၢင်ႉယၢၼ်းၼႆႉတႄႉ ၶေးသိူဝ်လူင် တေယဵၼ်းပဵၼ်ႁဵၼ်ၵႂႃႇယဝ်ႉႁိုဝ် ၼႆၶႃႈၼေႃႈ။ ၵူၼ်းမိူင်းတႄႉ ယွၼ်ႉဢမ်ႇမီးၸုမ်း ဢၼ်တေၸၢင်ႈမႃးၵႅတ်ႇၶႄပၼ် လွင်ႈႁူမ်ႇလူမ်ႈပၼ် ၸၢဝ်းၶိူဝ်းၶဝ်လႆႈလႄႈ တႃႇတေသိုပ်ႇယူႇၵႂႃႇ လႆႈတႂ်ႈပိုၼ်းၽွင်းငမ်းၼၼ်ႉ မိူၼ် ပိူၼ်ႈဝႃႈႁိုဝ် ၸႂ်ႉၸိူင်ႉႁိုဝ်ၵေႃႈ ႁူႉတေႃႈတေၵႃႈလႆႈ ငွၵ်းႁူဝ်ႁဵတ်းၸွမ်းၵႂႃႇယဝ်ႉ ဝႃႈၼႆ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ထုၵ်ႇမႅၼ်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လီၶေႃးၶူမ်ၸွမ်း ၵွပ်ႈပိူဝ်ႈဝႃႈ ဢီႈသင်လႃႇၼႆ မိူဝ်ႈလဵဝ်ၼႆႉ တပ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး SSPP ၼႆႉ မၼ်းပဵၼ် လုၵ်ႈမိုဝ်း ၶိူင်ႈမိုဝ်းၶွင်တပ်ႉသိုၵ်းဝႃႉ ၼႆၶႃႈၼေႃႈ။ တပ်ႉသိုၵ်းဝႃႉ ၸီႉသင်ႇမႃးၸိူင်ႉႁိုဝ် မိူၼ်ၸိူင်ႉ ၼႂ်းၽိုၼ်လိၵ်ႈဢၼ်ၼႆႉ ၼႆၶႃႈၼေႃႈ။ မၼ်းႁွင်ႉၵူၼ်းဝၢၼ်ႈ ၼႂ်းဢိူင်ႇ ႁိုဝ် ၼႂ်းမူႇဝၢၼ်ႈ ၼႂ်းၸုမ်းၼႃးၼိဝ်ႉ ၼႆၶႃႈၼေႃႈ။ ပွတ်းတၢင်ႉယၢၼ်းၼႆႉ ၼႆၶႃႈၼေႃႈ။ တီႈမိူင်းတၢင်ႉယၢၼ်းၼႆႉ ၼႆၶႃႈ။ ၵူၺ်းၵႃႈ ဢုပ်ႇၵုမ်ၵၼ် လွင်ႈၸိူင်ႉႁိုဝ်လႃႇၼႆ ႁဝ်းၶႃႈၵႂႃႇတူၺ်း ဢၼ်ၵွၼ်ႇ ငဝ်းလႅင်းႁုၼ်ႈမႂ်ႇ တေလူင်းၼႆႉ မၼ်းလူင်းဝႆႉ ႁူဝ်ၶေႃႈၶၢဝ်ႇဢၼ်ၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ၶုတ်းၶမ်း ၶုတ်းသင်ၸိူဝ်းၼႆႉ မၼ်းၵေႃႈတေပဵၼ်လွင်ႈၸိူဝ်းၼႆႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လီၶေႃးၶူမ်ၸွမ်းတႄႉတႄႉ မိူင်းတႆးပွတ်းႁွင်ႇ လၢႆလၢႆတီႈဝဵင်းၶႃႈၵေႃႈ လႆႈလၢတ်ႈၶၢဝ်ႇၵႂႃႇယဝ်ႉ လၢႆပွၵ်ႈ လွင်ႈၶုတ်းငိုၼ်းၶုတ်းၶမ်းၼႆႉယဝ်ႉ ၼႆၶႃႈ။ ဢမ်ႇဝႃႈတေပဵၼ် သိုၵ်းဝႃႉ ၼၼ်ႉၵေႃႈ သိုၵ်းၵူဝ်းၵၢင်ႉ MNDAA ၵွပ်ႈပိူဝ်ႈဝႃႈ သွင်ၸုမ်းၼႆႉ မၼ်းပဵၼ် သၢႆ ၶႂ်ႈပဵၼ်သၢႆႁူမ်ႈမိုဝ်းတင်းမိူင်းၶႄႇ ၼႆၶႃႈၼေႃႈ။ ၸိူဝ်ႉၶိူဝ်းငိူၼ်ႈသၢႆ ၶႂ်ႈၶဝ်ႈႁူမ်ႈတင်းမိူင်းၶႄႇ ၼႆၶႃႈ။ ယွၼ်ႉသင်လႃႇၼႆ ႁဵတ်းဢီႈသင်ၵေႃႈ ၵမ်ႈပႃႈၼမ် ပုၼ်ႈၽွၼ်း ၽွၼ်းလီမၼ်းၵေႃႈ တေၶဝ်ႈၵႂႃႇတၢင်းမိူင်းၶႄႇ ၼႆၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ၸုမ်းၵူဝ်းၵၢင်ႉ လႄႈတင်းၸုမ်းသိုၵ်းဝႃႉၼႆႉ ၶႂ်ႈမီးဢႃႇၼႃႇဢမ်းၼၢတ်ႈ ၼႂ်းမိူင်းတႆးပွတ်းႁွင်ႇ ၼမ်တႄႉတႄႉ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸုမ်းသိုၵ်းၵွင်ႈၵၢင်ႇ လၢႆလၢႆၸုမ်းၵေႃႈ ဢမ်ႇႁၼ်ႁဵတ်းသင်ၶဝ်လႆႈ ယဝ်ႉၵေႃႈ ဢမ်ႇၶတ်းၶႂၢင်ဢီႈသင်ၶဝ်လႆႈ ယဝ်ႉၵေႃႈ ၵမ်ႈပႃႈၼမ် တေယူႇပႃႈတႂ်ႈမိုဝ်းသိုၵ်းဝႃႉ ၵမ်ႈပႃႈၼမ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈ မႃးႁၢႆးငၢၼ်းၼႄၸိူင်ႉၼႆ ႁဝ်းၶႃႈၵႂႃႇတူၺ်း တီႈငဝ်းလႅင်းႁုၼ်ႈမႂ်ႇ လႆႈတၢင်ႇဝႆႉ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၶုတ်းၶမ်း ၶုတ်းၽွႆႈၼႆႉၼေႃႈ ၼႂ်းမိူင်းတႆးပွတ်းႁွင်ႇၼႆႉၶႃႈ တီႈၼႂ်းၸႄႈဝဵင်းတၢင်ႉယၢၼ်းၼႆႉၶႃႈၼေႃႈ ၼၼ်ႉ ယွၼ်ႉလဝ်ႈပၢၼ်ႇ ၶႄႇလႄႈသိုၵ်းဝႃႉ ၶဝ်ႈႁူမ်ႈၵၼ်သေ တုၵ်းၶုတ်း ၶုတ်းႁႄႈ လႄႈႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ လႆႈမႆႈၸႂ်ၵူဝ်လိၼ်ၵူတ်ႇလိၼ်ပင်းၼႆႉၶႃႈၼေႃႈ။ မိူဝ်ႈဝၼ်းထီႉ 22 5 လိူၼ် ပီ 2026 ၼႆႉၶႃႈၼေႃႈ။ ယွၼ်ႉလဝ်ႈပၢၼ်ႇ ၸဝ်ႈၶွင်ႁူင်းၵၢၼ်ၶႄႇ ႁူမ်ႈမိုဝ်းၵၼ်တင်းၸုမ်းသိုၵ်းယိပ်းၵွင်ႈၵၢင်ႇ တပ်ႉသိုၵ်းဝႃႉ UWSA ဢၼ်တူင်ႉၼိုင်ဝႆႉၼႂ်းပိုၼ်ႉတီႈ ၸႄႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇၼၼ်ႉသေ လၵ်ႉလွမ်ၶုတ်း ၶူဝ်းႁႄႈႁႃယၢပ်ႇ ႁႄႈၼႆႉပဵၼ်ၶူဝ်းၶွင်ႁႃယၢပ်ႇ ၼႂ်းမိူင်းတႆးၼႆႉၼေႃႈ ၼႂ်းပိုၼ်ႉတီႈ ၸႄႈဝဵင်းတၢင်ႉယၢၼ်းၼၼ်ႉသေ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ဢွၼ်ၵၼ်မႆႈၸႂ် ၼႂ်းပိုၼ်ႉတီႈၼၼ်ႉ ၸၢင်ႈႁဵတ်းႁႂ်ႈလိၼ်ၵူၼ်ႇပင်းလႆႈ ဝႃႈၼႆ ၼႆၶႃႈၼေႃႈ။ ဢွင်ႈတီႈၶုတ်းထၢၼ်ႇႁိၼ်ၼၼ်ႉသေ ယၢၼ်ၵႆတၢင်းတၢင်ႉယၢၼ်း မွၵ်ႈ 15 လၵ်း ၼႆၶႃႈၼေႃႈ။ ၵူၺ်းသေ မီးၸုမ်းလၢဝ်းပၢၼ်းၶႄႇ လႄႈ ၸုမ်းယိပ်းၵွင်ႈၵၢင်ႇ ဢၼ်တူင်ႉၼိုင်ယူႇၼႂ်းပိုၼ်ႉတီႈၼၼ်ႉ ႁူမ်ႈၵၼ်သေ ၶုတ်းၵူၼ်ႇယႃႉ ပႅတ်ႈလွႆတၢင်းလုၵ်ႈသေ သိုပ်ႇၶုတ်းႁႄႈ ၼႆၶႃႈၼေႃႈ၊ သိုပ်ႇၶုတ်းႁႄႈထႅင်ႈဝႆႉယူႇ ဝၼ်းဝၼ်းၶိုၼ်းၶိုၼ်းယဝ်ႉ ဝႃႈၼႆ ၼႆၶႃႈၼေႃႈ။ ၼႆႉ မိူဝ်ႈလဵဝ် ၶွင်ဢၼ်လီ ငိုၼ်းၶမ်းႁႄႈ ၵူႈၸိူဝ်ႉၸိူဝ်ႉ ဢၼ်ယူႇၼႂ်းၽႅၼ်ႇလိၼ်မိူင်းတႆး ၵွႆယဝ်ႉ ၵမ်းၼႆႉ သုမ်းယဝ်ႉ ၵမ်းၼႆႉ မၼ်းပဵၼ်ၸိူင်ႉၼႆၶႃႈ။ သုမ်းယဝ်ႉ။ ယွၼ်ႉပိူဝ်ႈ ၽႅၼ်လိၵ်ႈတၢင်းလင်ၶႃႈၼႆႉ ၶႃႈဢမ်ႇဢၢၼ်ႇၼႄပီႈၼွင်ႉၶႃႈ ၶႃႈဢၢၼ်ႇတူၺ်းဢဝ်။ မၢင်မဵဝ်းၵေႃႈ ၶႃႈၵေႃႈပွင်ႇၸႂ်မၼ်း တေလိၵ်ႈၵႂၢမ်း လိၵ်ႈပၢၼ်မႂ်ႇပႃးၵႂၢမ်း လိၵ်ႈတႆးၵဝ်ႇ လိၵ်ႈတႆးမႂ်ႇပႃး လိၵ်ႈတႆးၵဝ်ႇ ၼႆၶႃႈၼေႃႈ။ ၶႃႈၵေႃႈ မၢင်ၶေႃႈၵေႃႈ ၶႃႈၵေႃႈပွင်ႇၸႂ် မၢင်ၶေႃႈၵေႃႈ ၶႃႈဢၢၼ်ႇတူၺ်း လူတူၺ်း မၼ်းၵေႃႈဢမ်ႇပွင်ႇၸႂ် မၼ်းၵေႃႈဢမ်ႇပွင်ႇၸႂ် လႆႈၸွႆႈ လႆႈၸဵၼ်းၸႃးဢဝ် ၼႆၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၶႃႈဢမ်ႇမႃးလူဢၢၼ်ႇၼႄပီႈၼွင်ႉၶဝ် ၵမ်းတီႈဝႃႈ ဢမ်ႇမႃးလူဢၢၼ်ႇၼႄလႃႇၼႆ မၼ်းပဵၼ် လၢႆးႁူဝ်ယွႆႈယႃႉမၼ်း မၼ်းပဵၼ်ၵဵဝ်ႇၵပ်းလူၺ်ႈလွင်ႈ ႁွင်ႉပၢင်ၵုမ် ဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ ၸုမ်းလႂ်ဝၢၼ်ႈလႂ် ၽူႈယိင်းလႂ်ၵေႃႉ ၵူၼ်းၸၢႆးလႂ်ၵေႃႉၼႆ ၶႃႈၵေႃႈလူဢၢၼ်ႇမႃးယဝ်ႉ ၼႆၶႃႈၼေႃႈ။ ပဵၼ်ဝၢၼ်ႈလႂ်လၢႆလၢႆ မၼ်းပဵၼ်ၸိူင်ႉၼႆၵူၺ်းၶႃႈ။ ၼႆၶႃႈၼေႃႈ။ လႄႈၵေႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉလႄႈ ဢၼ်ၶႃႈမႃးဢၢၼ်ႇၶၢဝ်ႇၼႄပီႈၼွင်ႉၶဝ် မိူဝ်ႈလဵဝ် ၵဵဝ်ႇၵပ်းလွင်ႈၵၢၼ်ၶုတ်းႁႄႈၶုတ်းၶမ်းၼႆႉလႄႈ ၶုတ်းထၢၼ်ႇႁိၼ်ၼႆႉလႄႈၶႃႈၼေႃႈ။ ၸိူင်ႉၼႆၶႃႈ။ လႄႈၵေႃႈ ၶႃႈတေၶိုၼ်းသိုပ်ႇဢၢၼ်ႇထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ လွင်ႈတီႈဢၼ်ၶုတ်းထၢၼ်ႇႁိၼ်ၼႆႉသေ ယၢၼ်ၵႆမွၵ်ႈတၢင်းယၢၼ်းမွၵ်ႈ 15 လၵ်းၼႆၶႃႈၼေႃႈ။ ယွၼ်ႉဝႃႈ ၽွင်းယၢမ်းတေႃႈလဵဝ်ၼႆႉ ပဵၼ်ပၢင် ပဵၼ်ၶၢဝ်း ယွၼ်းၼွမ်းၵႂႃႇ ပဵၼ်ၶၢဝ်းၽူၼ်လႄႈ မီးၵၢၼ်ၶုတ်းႁႄႈတိူဝ်းၼမ်မႃး ၼႃႈပိုၼ်ႉတီႈလႄႈ လႆႈမႆႈၸႂ်ဝႃႈ ၸၢင်ႈတေႁဵတ်းႁႂ်ႈမီးလိၼ်ၵူၼ်ႇလိၼ်ပင်း ဢမ်ႇႁၢင်ႉ ၽူႈၸၢႆးဢႃႇယုမွၵ်ႈ 40 ပီ ဝဵင်းတၢင်ႉယၢၼ်း ၵေႃႉၼိုင်ႈ လၢတ်ႈၼႄၽူႈသိုဝ်ႇၶၢဝ်ႇၼင်ႇၼႆ ၼႆၶႃႈၼေႃႈ။ ၽူႈၸၢႆးဢႃႇယုမွၵ်ႈ 40 ပီ ဝဵင်းတၢင်ႉယၢၼ်း လၢတ်ႈၼႄဝႃႈ ႁဝ်းၶႃႈထၢင်ႇတေ ၸုမ်းလၢဝ်းပၢၼ်းၶႄႇ တေမႃးၶုတ်းယူႇၼႆ ၶဝ်ႁိုဝ်ႁူမ်ႈမိုဝ်းၵၼ်တင်းတပ်ႉသိုၵ်းဝႃႉ ၼႆၶႃႈၼေႃႈ UWSA သေ မႃးၶုတ်းယဝ်ႉ။ ႁဝ်းၶႃႈလႆႈႁၼ်မႅၼ်ႈ ၵူၼ်းသိုၵ်းဝႃႉ UWSA လုၵ်ႉတီႈၼၼ်ႈသေ ဢွၵ်ႇၵႂႃႇမႃးတၢင်းၼၼ်ႉယူႇ ယွၼ်ႉ ၼႆၶႃႈၼေႃႈ ယွၼ်ႉၶဝ်ၶုတ်းယႃႉပႅတ်ႈ ၽႅၼ်ႇလိၼ် တူၼ်ႈပႃႇထိူၼ်ႇမႆႉသေ ၶုတ်းဢဝ်ၶူဝ်းၶွင်ႁႄႈဝႆႉလႄႈ ႁဝ်းၶႃႈတေလႆႈမႆႈၸႂ်ဝႃႈ မၼ်းတေၸၢင်ႈပဵၼ်ၽေးလိၼ်ၵူၼ်ႇလိၼ်ပင်း ပဵၼ်ပၼ်ႁႃလူင်ၼႂ်းပိုၼ်ႉတီႈမႃး ဢမ်ႇႁၢင်ႉ ၼႆၶႃႈၼေႃႈ။ မၼ်းၵေႃႈၸႂ်ႈတႄႉၶႃႈ။ ၵူၺ်းယဝ်ႉၶႃႈ ဝႃႈၼႆ ၼႆၶႃႈ။ ဝဵင်းတၢင်ႉယၢၼ်းၼႆႉ ဝၢႆးလင်သေ တပ်ႉသိုၵ်းမၢၼ်ႈသိမ်းဢႃႇၼႃႇယဝ်ႉ လႆႈၶိုၼ်းပဵၼ်ၸၼ်ႉၸႄႈဝဵင်းမႃးသေ ယွၼ်ႉလွင်ႈႁူမ်ႇလူမ်ႈတင်းတၢင်ႉယၢၼ်း ၽွင်းပၢင်တိုၵ်း 1027 ၼၼ်ႉလႄႈ သိုၵ်းမၢၼ်ႈလႄႈသိုၵ်းဝႃႉ ငူပ်ႉငီႉၵၼ်သေယဝ်ႉ ၽၢႆႇသိုၵ်းမၢၼ်ႈလႆႈၶႂၢင်ႉႁႂ်ႈသိုၵ်းဝႃႉ UWSA 171 ဢဝ်ဢဵၼ်ႁႅင်းသိုၵ်း ၼပ်ႉႁဵင်သေ ၶဝ်ႈမႃးသိမ်းဢဝ်ဝဵင်းတၢင်ႉယၢၼ်းသေ ၼႃႈလိၼ်ၼၼ်ႉၵေႃႈ ပဵၼ်တပ်ႉသိုၵ်းဝႃႉလႄႈသိုၵ်းမၢၼ်ႈႁူမ်ႈၵၼ်ၵုမ်းၵမ်ဝႆႉ။ တွၼ်ႈၼႂ်းဝဵင်းသမ်ႉပဵၼ်သိုၵ်းမၢၼ်ႈၵမ်ႈၼမ်၊ တွၼ်ႈပွတ်းၽၢႆႇၼွၵ်ႈဝဵင်းသမ်ႉပဵၼ်တပ်ႉသိုၵ်းဝႃႉၵေႃႈၵုမ်းၵမ်ဝႆႉ။ ၼႂ်းဝဵင်းၵေႃႈ မီးသိုၵ်းဝႃႉ မီးသုၼ်ႇၶဝ်ႈဢွၵ်ႇ ပႃးဝႃးပႃးၽွင်ႈ ဝႃႈၼႆၼႃႇၶႃႈ။ လွင်ႈလွတ်ႈလႅဝ်းၼႆႉယဝ်ႉ ၸွမ်းၼင်ႇၽိုၼ်ႁၢႆးငၢၼ်းၶၢဝ်ႇ ISP မျၢၼ်ႇမႃႇ ၼႆၶႃႈၼေႃႈ ဢၼ်ဢွၵ်ႇ ၼႄဝႆႉ ၼႆၶႃႈၼေႃႈ။ လီၶေႃးၶူမ် ၼႆၶႃႈၼေႃႈ၊ လီတိူဝ်ႉၸႂ် ၵူၺ်းၵႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၼႆၶႃႈ ပီႈၼွင်ႉၶဝ်ဝႃႈ။ ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ဝၢၼ်ႈၵၢၼ်မိူင်းတႆးႁဝ်းၶႃႈ တပ်ႉသိုၵ်းတႆး ဝၢၼ်ႈႁႆးၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵူၺ်းၵႃႈ တေႃႈတေလႆႈယူႇတႂ်ႈၵႂၢမ်းသင်ႇ ၶွင်တပ်ႉသိုၵ်းဝႃႉ။ ယဝ်ႉၵေႃႈ မိူၼ်ၸိူင်ႉပွတ်းႁွင်ႇ လၢႆလၢႆတီႈၵေႃႈ ယူႇတီႈသိုၵ်းၵူဝ်းၵၢင်ႉ ၶႂ်ႈႁဵတ်းၸိူင်ႉႁိုဝ်ၵေႃႈ ယူႇတီႈၼမ်ႉၸႂ်ၶဝ် ဢမ်ႇမီးၸုမ်းလႂ်မႃးၶတ်းၶႂၢင်လႆႈ။ ဢမ်ႇဝႃႈပဵၼ်ၼႂ်းပိုၼ်ႉတီႈ ၸုမ်းသိုၵ်းတႆးပွတ်းႁွင်ႇ ယိပ်းၵမ်သေတႃႉၵေႃႈ ဢမ်ႇမီးၽႂ်သၢင်ႈၵိၼ်ယဝ်ႉ ဢမ်ႇမီးၽႂ်ၵူဝ်ၵိၼ်ယဝ်ႉ ပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉၼၼ်လႄႈ ၸင်ႇဝႃႈ ၵူၼ်းမိူင်းၼႂ်းပိုၼ်ႉတီႈမိူင်းတႆး ဢၼ်ပဵၼ်ၵူၼ်းၼုမ်ႇ ၵူၼ်းၵႃႈပၢၼ်မႂ်ႇ မိူဝ်ႈလဵဝ် မၼ်းမီးတၢင်းၵဵပ်းၶွၼ်ႇ ပၢင်ၵုမ်ဢၼ်ၽႄႈ မၢင်လိၵ်ႈတၢင်းလင်ၶႃႈၶဝ်ၼႆႉၼႃႇ ပၢင်ၵုမ်ၶႃႈၵေႃႈ လူဢၢၼ်ႇမႃးယဝ်ႉ မၼ်းမီးတၢင်းၵဵပ်းၶွၼ်ႇ ယဝ်ႉၵေႃႈ မီးပႃးၵဵပ်းသိုၵ်းမႂ်ႇ ၼႆၶႃႈၼေႃႈ။ ယွၼ်ႉၼႆလႄႈ ၸင်ႇဝႃႈ ၵူၼ်းၵႃႈပၢၼ်မႂ်ႇ ဝႃႈၽူႈယိင်းၽူႈၸၢႆးႁဝ်းၶႃႈ ဢမ်ႇၶႂ်ႈယူႇၼႂ်းမိူင်းတႆးယဝ်ႉ ပဵၼ်မိူင်းၵိူတ်ႇႁဝ်းၵေႃႈလီ ၵေႃႈယဝ်ႉ ယွၼ်ႉသင်လႄႈ ဢမ်ႇၶႂ်ႈယူႇ ပၢႆႈၵၼ်ၼႃႇ ႁိုဝ်တေဢမ်ႇပၢႆႈလႄႈၼေႃႈ။ ၵဵပ်းသိုၵ်းၵၼ် ၵဵပ်းၶွၼ်ႇၵၼ် ယဝ်ႉၵေႃႈ ဢမ်ႇၸႂ်ႈႁဵတ်းၽွၼ်းလီတႃႇဝၢၼ်ႈမိူင်းတႆး ဢမ်ႇၵႅတ်ႇၶႄလႆႈပၼ် ပေႃႈမႄႈၵူၼ်းမိူင်းတႆးၵႃႈႁိုဝ်။ ယွၼ်ႉၼႆလႄႈ ၸင်ႇဝႃႈ ပၢႆႈၵၼ် ဢဝ်ၵႂႃႇႁဵတ်းသိုၵ်း ယဝ်ႉၵေႃႈ ၶိုၼ်းၵႂႃႇယူႇၽၢႆႇတႂ်ႈ ၵူၼ်းမၢင်ၸုမ်း ၵူၼ်းမၢင်ၶိူဝ်း ယဝ်ႉၵေႃႈ ပေႃႈမႄႈၵူၼ်းမိူင်း ယူႇတၢင်းလင်ၵေႃႈ ဢမ်ႇထႅင်ႈ တပ်ႉသိုၵ်းထႅင်ႈၸုမ်း မႃးပေႉၵိၼ် ဢၼ်ၵဵပ်းသိုၵ်းၵႂႃႇၼႆႉ ဢမ်ႇၸႂ်ႈဢဝ်မႃးၵႅတ်ႇၶႄၶိုၼ်း ဝၢၼ်ႈၵိူတ်ႇမိူင်းၼွၼ်း သမ်ႉဢဝ်ၵႂႃႇယူႇထႅင်ႈ တၢင်ႇတီႈတၢင်ႇတၢင်း ပဵၼ်ၸိူင်ႉၼႆ။ ပေႃးလၢတ်ႈၼမ်ၵေႃႈ မၼ်းၵေႃႈၼမ်ၵႂႃႇတိၵ်းတိၵ်းၼႆၶႃႈၼေႃႈ။ မီးၼႆၵေႃႈ လီၸဵပ်းၸႂ်ၸွမ်းတႄႉတႄႉၼႆၶႃႈ။